မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 6 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းသဝ်။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ၽူႈယႂ်ႇၵူၼ်းလူင်ၶဝ် ဢုပ်ႇဢူဝ်းၵၼ် ပိူဝ်ႈတႃႇပၼ်ၶႂၢင်ႉႁႂ်ႈပီႈၼွင်ႉၵူၼ်းမိူင်းႁူမ်ႈတုမ် ဢၼ်ယူႇသဝ်းတၢင်းပွတ်းတွၼ်ႈလႅၼ်လိၼ်ၼၼ်ႉ ၸၢင်ႈၶဝ်ႈႁဵတ်းၵၢၼ်တီႈၼႂ်းမိူင်းထႆးလႆႈ ဝႃႈၼႆၶႃႈဢေႃႈ။ တေလႆႈဝႃႈပဵၼ်ၶၢဝ်ႇငၢဝ်းလီၶႃႈၼေႃႈ။ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 12 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၽူႈယႂ်ႇၵူၼ်းလူင် ၽူႈမီးပုၼ်ႈၽွၼ်း လၢႆပႃႈလၢႆၾၢႆႇ လႆႈႁူပ်ႉထူပ်း လႆႈဢုပ်ႇဢူဝ်းၵၼ်ၵႂႃႇ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 12 ပီ 2025 တီႈပူၼ်ႉမႃးၼၼ်ႉ ႁဵဝ်ႇၵေႃႈ တီႈၼႂ်းပၢင်ၵုမ်ၼၼ်ႉၶႃႈၼႃႇ မီးလွင်ႈႁၼ်လီ ပိူဝ်ႈတႃႇဢဝ်ၵူၼ်းမိူင်းႁူမ်ႈတုမ်ၶႃႈ ဢၼ်မီးဝႂ်ၶၢမ်ႈလႅၼ်လိၼ် ဢၼ်တၢင်းဢင်းၵိတ်ႉတေႁွင်ႉဝႃႈ border pass ၼႆၼၼ်ႉၶႃႈဢေႃႈ။ ၶဝ်ႈမႃးႁဵတ်းၵၢၼ်တီႈၼႂ်းမိူင်းထႆးလႆႈ ၼိုင်ႈပွၵ်ႈလႂ်ၼႆႉ ဢမ်ႇပူၼ်ႉ 6 လိူၼ် ႁဵတ်းၼႆဢေႃႈ။ ၸၢင်ႈၶဝ်ႈမႃးႁဵတ်းၵၢၼ် မိူၼ်ၼင်ႇၵၢၼ်ၵမ်ႇမၵွၼ်း ၵၢၼ်ႁိူၼ်း မိူၼ်ၸိူင်ႉၼင်ႇဝႃႈ ၵၢၼ်ႁဵတ်းလွင်ႈမူတ်းသႂ် ၵၢၼ်မႄႈဝၢၼ်ႈ လႄႈၸိူဝ်းၼႆႉ။ လိူဝ်သေၼၼ်ႉၵေႃႈ ၵၢၼ်ၶၢႆတၢင်းၵိၼ်တၢင်းယမ်ႉ ၶၢႆၶူဝ်းၶွင်ၼႆၶႃႈဢေႃႈ။ ၼႂ်းၸႄႈဝဵင်းပိုၼ်ႉတီႈ ဢၼ်တီႈၸပ်းလႅၼ်လိၼ်ၼၼ်ႉ ႁဵတ်းၸိူင်ႉၼႆၶႃႈၼႃႇ။ မိူၼ်ၼင်ႇၼႂ်းပိုၼ်ႉတီႈၸႄႈတွၼ်ႈၵဵင်းႁၢႆးၵေႃႈ ပဵၼ်ၼႂ်းၸႄႈဝဵင်းမိူင်း ၸႄႈဝဵင်းမႄႈသၢႆ လႄႈ ၸႄႈဝဵင်းမႄႈၸၼ်ၼႆၶႃႈဢေႃႈ။ တီႈၸႄႈတွၼ်ႈတၢၵ်ႇသမ်ႉ တီႈၸႄႈဝဵင်းမႄႈသွတ်ႇ မႄႈရမၢတ်ႈ ၽူပ်ႉၽြႃးၶႃႈ။ တီႈၸႄႈတွၼ်ႈၵၢၼ်ႇၸၼပူႇရီႇ ယဝ်ႉၵေႃႈ ၸႄႈတွၼ်ႈရၼွင်းၼႆၶႃႈဢေႃႈ။ တင်းသွင်ၸႄႈတွၼ်ႈၼႆႉတႄႉၵေႃႈ ပဵၼ်တွၼ်ႈတႃႇၼႂ်းၸႄႈဝဵင်းမိူင်း ႁဵတ်းၸိူင်ႉၼႆၶႃႈ။ လိူဝ်သေၼၼ်ႉၼႆၵေႃႈ ယင်းၸၢင်ႈၵႂႃႇႁဵတ်းၵၢၼ်ၸွမ်းပေႃႈလဵင်ႉၼၢႆးၸၢင်ႈ ၼွၵ်ႈပိုၼ်ႉတီႈ ၼႂ်းၸႄႈဝဵင်းတၢင်ႇၸႄႈဝဵင်း ၼႂ်းၸႄႈတွၼ်ႈလဵဝ်ၵၼ်ၼၼ်ႉလႆႈပႃး ႁဵတ်းၸိူင်ႉၼႆၶႃႈၼႃႇ။ ႁူမ်ႈထိုင်ၸႄႈတွၼ်ႈတီႈဢၼ်မီးပိုၼ်ႉတီႈတိတ်းၸပ်းလႅၼ်လိၼ် မိူၼ်ၸိူင်ႉၼင်ႇတီႈၸႄႈတွၼ်ႈပရႃႇၸိၼ်းပူႇရီႇ ရယွင်း ၶျူၼ်းပူႇရီႇ ၶျႃႇၶျိူင်းသဝ်း လႄႈ ၸႄႈတွၼ်ႈတီႈဢၼ်ႁွင်ႈၵၢၼ်လူင်ၾၢႆႇၸတ်းႁႃၵၢၼ်ငၢၼ်း လႄႈ ႁွင်ႈၵၢၼ်လူင်ၾၢႆႇၼႂ်းမိူင်း လႆႈဝူၼ်ႉထတ်းသၢင်ႁဵဝ်ႇၵေႃႈ ထတ်းသၢင်ႁူမ်ႈၵၼ်သေၵေႃႈ ႁၼ်လီလႆႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၼႆႉၵေႃႈ တေလႆႈဝႃႈ ၼႂ်းပၢင်ဢုပ်ႇဢူဝ်းၼၼ်ႉ ပိူၼ်ႈၵေႃႈႁၼ်လီၸိူင်ႉၼင်ႇၼႆ ၼႆၼၼ်ႉၶႃႈၼႃႇၼေႃႈ။ ၵဵဝ်ႇလူၺ်ႈလွင်ႈဢၼ်ၽူႈယႂ်ႇၵူၼ်းလူင်ၶဝ် လၢႆပႃႈလၢႆၾၢႆႇ ဢုပ်ႇဢူဝ်းႁဵဝ်ႇၵေႃႈ မီးလွင်ႈႁၼ်လီ ၼႂ်းပွၵ်ႈၵမ်းၼႆႉၼႆၼႆၶႃႈၼေႃႈ။ ၵေႃႈတေၵႂႃႇၸွမ်းၶၵ်ႉၸွမ်းတွၼ်ႈ ႁဵတ်းၸိူင်ႉၼႆၶႃႈၼႃႇ။ ၵဵဝ်ႇၵပ်းလူၺ်ႈလွင်ႈၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လၢတ်ႈဝႃႈ ဝၢႆးလင်ၼႆႉယဝ်ႉၶႃႈၼေႃႈ သိုပ်ႇၼႆႉၵႂႃႇၼႆႉၵေႃႈ ယူႇတီႈၽူႈမီးပုၼ်ႈၽွၼ်းၶဝ်ၼႆႉၶႃႈ တေဢဝ်တၢင်ႇၶိုၼ်ႈထႅင်ႈတီႈၶၼရတ်ႉထမုၼ်တရီး ပိူဝ်ႈႁႂ်ႈတၢင်းၾၢႆႇၽူႈယႂ်ႇၵူၼ်းလူင် တၢင်းၶၼရတ်ႉထမုၼ်တရီးၼၼ်ႉၶႃႈ ၶိုၼ်းထတ်းထွင်တူၺ်းထႅင်ႈၵမ်းၼိုင်ႈ ႁဵတ်းၸိူင်ႉၼႆၶႃႈဢေႃႈ။ ပေႃးဝႃႈတၢင်းၾၢႆႇၽူႈယႂ်ႇၵူၼ်းလူင်ၶဝ် ထတ်းထွင်တူၺ်း ဝူၼ်ႉႁၼ်ထိုင်ဝႃႈ မၼ်းၶႅမ်ႉ ထုၵ်ႇလီမီး ႁၼ်လီယဝ်ႉၼႆၵေႃႈ ၸင်ႇၸၢင်ႈၶပ်းၶိုင်ၵႂႃႇလႆႈထႅင်ႈ ႁဵတ်းၸိူင်ႉၼႆ ၼႆၶႃႈၼႃႇ။ မိူဝ်ႈလဵဝ်တႄႉၵေႃႈ လူဝ်ႇလႆႈပႂ်ႉတူၺ်းၶေႃႈပိုၼ်ၽၢဝ်ႇထႅင်ႈၶႃႈ။ လူဝ်ႇပႂ်ႉတူၺ်းၶေႃႈပိုၼ်ၽၢဝ်ႇ ဢၼ်လုၵ်ႉမႃးတီႈႁွင်ႈၵၢၼ်ၽွင်းလူင်ၾၢႆႇၼႂ်းမိူင်း လႄႈ ႁွင်ႈၵၢၼ်ၽွင်းလူင်ၾၢႆႇႁႅင်းၵၢၼ်ထႅင်ႈၵမ်းၼိုင်ႈၼႆၶႃႈ။ မိူဝ်ႈလဵဝ်တႄႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းလီယဝ်ႉ ပွတ်းဢွၼ်ႇတွၼ်ႈၼိုင်ႈ ႁဵတ်းၸိူင်ႉၼႆၼႃႇ။ ၵူၺ်းၵႃႈဝႃႈ မၼ်းတေလႆႈၵႂႃႇပဵၼ်ၶၵ်ႉပဵၼ်တွၼ်ႈၼၼ်ႉၶႃႈၼႃႇၼေႃႈ။ ႁဝ်းၶႃႈၼႆႉၵေႃႈ လူဝ်ႇလႆႈသိုပ်ႇပႂ်ႉထွမ်ႇတူၺ်းၶၢဝ်ႇငၢဝ်းထႅင်ႈ ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈလဵဝ် ဢၼ်ပီႈၼွင်ႉႁဝ်းၶႃႈၶဝ် ၸၢင်ႈႁဵတ်းလႆႈတႄႉၵေႃႈ တိတ်းတၢမ်းထွမ်ႇငၢဝ်း ထွမ်ႇၶၢဝ်ႇငၢဝ်းယူႇတႃႇသေႇ ယဝ်ႉၵေႃႈ မီးလွင်ႈႁၢင်ႈႁႅၼ်းတူဝ် ႁင်းၽႂ်ႁင်းမၼ်းၼၼ်ႉၶႃႈၼႃႇၼေႃႈ။ ထီႉၼိုင်ႈတႄႉၵေႃႈ ပႂ်ႉထွမ်ႇၶၢဝ်ႇၶႃႈၼေႃႈ။ ဝူၼ်ႉဝႃႈ ထႅင်ႈဢမ်ႇႁိုင်ဢမ်ႇၼၢၼ်းၼႆႉ လႅပ်ႈတေမီးလွင်ႈၶိုပ်ႈၼႃႈ ႁဵတ်းၸိူင်ႉၼႆၼႃႇ။ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းလီၶႃႈၼႃႇ တွၼ်ႈတႃႇပီႈပီႈၼွင်ႉၼွင်ႉႁဝ်းၶႃႈ။ သင်ဝႃႈ ၶၢဝ်ႇငၢဝ်းဢၼ်ၼႆႉ မၼ်းၽၢၼ်ႇၵႂႃႇၼႆၶႃႈၼေႃႈ ၽူႈယႂ်ႇၵူၼ်းလူင် လၢႆပႃႈလၢႆၾၢႆႇ ႁၼ်လီသေၵေႃႈ ပိုၼ်ၽၢဝ်ႇဢွၵ်ႇမႃးပဵၼ်တၢင်းၵၢၼ်ဝႃႈ ပိုတ်ႇတိုဝ်ႉတၢင်းပၼ် ၵူၼ်းတီႈဢၼ်ယူႇတၢင်းလႅၼ်လိၼ် ၸၢင်ႈလႆႈၶႂၢင်ႉၶဝ်ႈႁဵတ်းၵၢၼ်တီႈၼႂ်းမိူင်းထႆးၼႆတႄႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းလီတႄႉတႄႉ တွၼ်ႈတႃႇၵူၼ်းတီႈဢၼ်ယူႇတၢင်းပွတ်းတွၼ်ႈလႅၼ်လိၼ်ၶႃႈၼေႃႈ။ မိူၼ်ၸိူင်ႉၼင်ႇတီႈမိူင်းတႆးၼႆႉၵေႃႈ ပီႈၼွင်ႉတႃႈၶီႈလဵၵ်း ပီႈၼွင်ႉတႃႈလိူဝ်ႇ ပီႈၼွင်ႉၵဵင်းတုင် ပီႈၼွင်ႉလၢႆလၢႆတီႈၼေႃႈ ၵေႃႈၸၢင်ႈႁဵတ်းဢၼ်ဝႂ် border pass ၼႆႉ ႁဝ်းၵေႃႈၶဝ်ႈမႃးႁဵတ်းၵၢၼ်လႆႈ ႁဵတ်းၸိူင်ႉၼႆၼႃႇ။ ၵေႃႈတေလႆႈဝႃႈပဵၼ်လွင်ႈလီ ပဵၼ်လွၵ်းလၢႆး ၸၢင်ႈႁဵတ်းၵၢၼ်ထႅင်ႈတၢင်းၼိုင်ႈ ႁဵတ်းၼႆၶႃႈဢေႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶႃႈ တေၸၢင်ႈလႆႈႁပ်ႉႁူႉၵၼ်ၼၼ်ႉၼႆၶႃႈၼေႃႈ ၵေႃႈၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈ။ လွင်ႈဝႃႈတေမီးလွင်ႈၶိုပ်ႈၼႃႈမိူဝ်ႈလႂ်ထႅင်ႈၼႆၼၼ်ႉတႄႉၵေႃႈ ၶႃႈတေၶိုၼ်းမႃးပိုၼ်ၽႄႈပၼ်ပီႈၼွင်ႉၶႃႈထႅင်ႈၶႃႈၼေႃႈ။ ပေႃးဝႃႈမီးလွင်ႈၶိုပ်ႈၼႃႈၼႆၵေႃႈ တေမႃးပိုၼ်ၽႄႈပၼ်ၵမ်းလဵဝ်ယဝ်ႉၶႃႈဢေႃႈ။ မႂ်ႇသုင်ၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၾၢႆႇၸတ်းႁႃၵၢၼ်ငၢၼ်း တၢင်ႇဝႆႉၵမ်းသိုဝ်ႈယဝ်ႉၼႆၶႃႈဢေႃႈ။ မႂ်ႇသုင်ၶႃႈ။